မိူဝ်ႈၶႃႈၶၢပ်ႈဝၢၼ်သိုၼ်း။ ၶမ်ၸဝ်ႈၶိုၼ်းလၢတ်ႈ ပေႃးဝႃႈမၼ်းၸႂ်ၶွင်ၸဝ်ႈ ၶဝ်လၢတ်ႈတူၺ်းလူး ၽႂ်တွမ်သၢၵ်ႈသေႇၶၢမ်ႇ မိူဝ်ႈၵျၢမ်ႇသူးႁွင်ႉမႃး ၸွႆႈမႃးထႅမ်ၼႆဝႃႈ ၼႆဝႃႈၼေႃႈ။ ၵမ်းၼၼ်ႉ သိုၵ်းၵျၢမ်းၶုၼ်သူင် မိူဝ်းပူင်သိုၵ်းလူင်လူင်းမႃး ၼမ်လိူဝ်ဢလႃး ၸၵျႃႇဝလႃႇ သိုင်ႇမိူင်းႁၢင်ႈပတဵမ်ၼႆ။ ဢၼ်ႁူႉၸွမ်းလွင်ႈၵဝ်တႄႉ ပဵၼ်ၸႃႉၸိူဝ်းၼႆႉၵေႃႈယဝ်ႉ ၵေႃႇတမမႂ်းလူး သၢၵ်ႈသေႇၶၢမ်ႇ ၵူၼ်းႁူႉၸွမ်းႁၼ်ဝႃႈမႂ်းႁိူင်း။ ၵမ်းၼၼ်ႉ ၸဝ်ႈၸင်ႇဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ဢၼ်ၸဝ်ႈႁဵတ်းသၢင်ႈမႃးဝႆႉၸိူဝ်းၼၼ်ႉသေလႄႈ ဢဝ်ၼိဝ်ႉမိုဝ်းၸီႉၸူးၽႅၼ်ႇလိၼ်မိူင်း။ ၼၢင်းဝတ်ႉသူင်ႇတလီႇတွင်ႇ ၽႅဝ်ဝတ်ႉမႃးၶဝ်ႈ မႃးႁွပ်ႇဢဝ်ၼမ်ႉၽူမ် ၵဝ်မူၺ်းလိုင်းလူၺ်ႈ တေႃႇလုၵ်ႈဢုပ်ႇၼွင်ႉ လွင်ႈၵေႃႈမိူဝ်ႈၼႆႉၶႃႈယဝ်ႉၼေႃႈ။ လႆႈဝႃႈ ၼိုင်ႈၶႅၵ်ႇ ၸဝ်ႈဢွင်ႇတႄႉမၼ်း သူင်ႇမႃးၼၢတ်ႈ ၵိုၵ်းငူင်ႈသိုၵ်း ၵူဝ်ၵျၢမ်းႁႆႈလိူင်ႇလႄႈ။ ဢၼ်ၶႂ်ႈၵိုၵ်းၵေႃႈ ပေႃးလႆႈၶိုၼ်း လုၵ်ႉသိုၵ်းဢွၵ်ႇယၢၼ် ပၢႆႈၶိုၼ်းမိူဝ်း။ ဢၼ်ၶႂ်ႈၵိုၵ်းၵေႃႈ ပေႃးလႆႈၶိုၼ်း လုၵ်ႉသိုၵ်းဢွၵ်ႇယၢၼ် ပၢႆႈၶိုၼ်းမိူဝ်း။ ၸွင်ႇဝႃႈ ပႃႇရမီႇၸဝ်ႈဢွင်ႇတႄႉ ဢွၼ်ႁႄႉၵႅတ်ႇလႆႈ ၽေးလွင်ႈႁၢႆႉ ၵျၢမ်းယႂ်ႇလၢႆပွၵ်ႈ ၶိုၵ်ႉၶိုၵ်ႉ။ ၸိူဝ်းၸႃႉႁဝ်းၵေႃႈ လီလႆႈထႅမ်သၢင်ႈမၼ်း ၸိူဝ်းၽၼ်းပႃႇရမီႇ 10 ယိူင်ႈ။ မိူဝ်းၼႃႈမႃး ယႃႇပေႁႂ်ႈမၼ်းႁိူင်းၸိူင်းလေႃႈ၊ မိူဝ်းၼႃႈမႃး ယႃႇပေႁႂ်ႈမၼ်းႁိူင်းၸိူင်းလေႃႈ ၶႃႈၼႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်းပိုင်ႈဢဝ်ယႂ်ႇ ႁဵတ်းသၢင်ႈတၢင်းမေႃ တိုၵ်းပေႉသိုၵ်းႁၢႆႉလိူင်ႇ ပေႃႇသူင်ၵျၢမ်း။ ယိပ်းဢဝ်လႅဝ်း လၢပ်ႇတႃမၢတ်ႇ ဢၢင်ႈၽၢတ်ႇ ဢၢင်ႈပိတ်း ဢၢင်ႈႁိုတ်ႉ လႃႇသဵင်ႁၢႆႉၵျၢမ်းထၢမ်။ ၵႂၢမ်းႁွင်ႉႁိုတ်ႉၵၼ် ၼိူဝ်သၢင်ႈပၢႆႈယႂ်ႇ ထုၵ်ႇႁိတ်းၽုင်ႇၼႄ ထုၵ်ႇႁိတ်းၽုင်ႇၼႄၼၼ်ႉၼေႃႈ။ ၵႅၼ်ႇၸဝ်ႈဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ၸွမ်းၵႅတ်ႇ ၸွမ်းႁႄႉ ၸွမ်းၶႄႇ။ ႁဝ်းၵေႃႈ ၸိုင်ႁႂ်ႈပေႃးပေႉ ပေႃးဢွင်ႇမိူၼ်ငၢႆး။ လုၵ်ႉဢဝ်ၼႆႉၵႂႃႇၼႃႈ ယႃႇႁႂ်ႈႁဝ်းလႆႈတူၵ်းတႅမ်ႇလုၵ်ႈၵူၼ်း။ ဢွင်ႇ ယႃႇၶိုတ်းၵပ်းၽိုတ်ႇပၢၼ်ႇ ၶိုတ်းၵပ်းၽိုတ်ႇပၢၼ်ႇၶႃႈၼေႃႈ။ ဢွင်ႇသေ ယတု ယၶုၶၢၼ်းသွင် တေႃႇတွင်ႇမႃးၸူး ဢၼ်တေၶျွတ်ႈဢဝ် ဢႃႇရဝၵ ၽီလူးလိူင်ၵျၢမ်း တီႈမိူင်းဢႃႇရဝီႇ မီးႁၢင်ႈမီးႁေႃၼႆႉ။ ၸဝ်ႈႁဝ်း တိပ်ႉပၸၵ်ႉၶု သုၺၢၼ်ႇႁၼ်ၵႂႃႇ ၽၢႆႇပႃႇၵႂႃႇယွၼ်း လုၵ်ႈလၢင်းႁၵ်ႉၼၢင်း မႆႈသီၶီ မႆႈဢွၼ်ႇႁႆႈဝႅင်ၵေႃႈ ၽၢႆႇၼႆႉ ပေႃးဝႃႈႁၼ်ပိူၼ်ႈ ၸႂ်ၵူတ်ႉၸႂ်မိူၵ်ႈ ၵွႆးၵဵပ်းၵွႆးႁၵ်ႉ တင်းလုၵ်ႈမႄႈမၼ်း လွင်ႈလဵဝ်ၵွႆး။ လိူၵ်ႈလိူၵ်ႈမိူၼ်ၸဝ်ႈႁွတ်ႈ ပွင်ႁေႃသွင်ထမ်းၵူႈ ၵွပ်ႈပိူဝ်ႈယၵ်ႉၶႃႉ ဢမ်ႇယူႇလႄႈၺႃး မိူဝ်ႈမၼ်းၵႂႃႇၵုမ်းႁူမ်ႈၸီးဝႆႉ။ ၵွႆးလႆႈထူပ်းလႆႈႁၼ် လုၵ်ႈမေးမႃးယႃႉ ၼႅတ်ႈမႃးၵိၼ်ယူႇယူႇသေ တၢင်ႇၵႂၢမ်းၶုပ်ႉၼွမ်း ၸမ်လႆႈၼၼ်ႉၼႄႇ ၼၼ်ႉၼႄႇၼေႃႈ။ ၵမ်းၼၼ်ႉ ယၵ်ႉၶႃႉၽၢႆးလူင် ပွတ်းပွင်ပၢင်ၵုမ်ၶိုၼ်းမႃး လႆႈႁၼ်ၸဝ်ႈၶဝ်ၸမ် ၼၢင်းမေးမႃးယႃႉ ဢဝ်ပဵၼ်တေႃးသ ၼႅတ်ႈမႃးယႂ်ႇၸႂ်လမ်။ လၢတ်ႈဝႃႈ ၵေႃးတမမႂ်းၼႆႉ ၵျၢမ်ႇဢၢင်ႇမႃးယႃႉၵဝ်း လဵၼ်ႈမႄႈမႆႈဢၼ်ၵဝ်ႁၵ်ႉတႅင်ႇၼမ် ၽိုတ်ႉထႃႈၵျၢမ်းႁႆႈ တဵၵ်းႁႂ်ႈၶမ်း ၸဝ်ႈၶၢႆႉၵၢင်ႈဢွၵ်ႇ ယၢၼ်ပႅတ်ႈဝႆးဝႆး။ လၢတ်ႈႁႂ်ႈၶမ်းၸဝ်ႈ ပႆယၢင်ႈသၢမ်ၵမ်းသၢမ်ၶႃႈ ဢၼ်ၵႂႃႇဝၵ်ႈဢဝ်ၸဝ်ႈႁဝ်း ဝုတ်ႉသိုင်ႈၵႂႃႇ ၸၵ်ႉၵျႃႇဝလႃႇ ၽုင်ယၢၼ်ပူၼ်ႉမိူင်းထႆး။ ၵူၺ်းၵႃႈ တၼ်းထူၼ်ႈသွင်ပွၵ်ႈ ၵူၺ်းၸဝ်ႈႁဝ်းသမ်ႉ ၵိုတ်းယၢတ်ႇတေႃႇမူႇဢမ်ႇၵႂႃႇ ၶႅၼ်းထႅင်ႈႁႅင်းႁၢႆႉ တေႃးသသေယဝ်ႉ ဢၼ်ၸႂ်ႉၵႃႇထႃႇ ဢဵတ်းၵွၼ်ႇ ၽႆးဢၢႆႈပေႃးမႆႈ တင်းၵုၼ်ၼႆႉၶႃႈဢေႃႈၼေႃႈ။ ၵမ်းၼၼ်ႉ မုၼ်းၸႂ်ၵႃႇထႃႇဢွၵ်ႇ ယဵၼ်ပဵၼ်ၶူဝ်မွၵ်ႇ ၶဝ်တႅၵ်ႇပိူၼ်ႈ ဢႅၼ်ႇလိူၼ်မႃး ၶဝ်ႈၸူးၸဵတ်းသႂ်ႇၽႃႇတိၼ် ၽြႃးမျၢတ်ႈထမ်းမုၼ်ၼႆႉ။ သုၼ်ႇလႅၼ်ႇတၶေႃး ပူၼ်ႉတေႃးလွင်ႈတၢင်း ၵျႃႉမၼ်းလႄႈ ငိၼ်းၽၢၼ်ႇၼဵတ်ႈၼႃႇၵူဝ်မႃး ငိၼ်းၽၢၼ်ႇၼဵတ်ႈၼႃႇၵူဝ်မႃး။ ၵမ်းၼၼ်ႉ ယၵ်ႉၶႃႉၽၢႆးလူင် တူဝ်ယႂ်ႇပၢၼ်တၢၼ်ႇလွႆဢွႆႇ ၼႃႈသွႆႈဢွႆႇၵွတ်ႇၵႅမ် ပေႃးလႆႈၶိုၼ်းဢူၼ်ႈၼူ ၶုပ်ႉၸူးၸဝ်ႈႁဝ်း သင်ႇသွၼ်ၵွၼ်ႇတြႃး။ ဝၢႆးၼၼ်ႉမႃးၵေႃႈ ပီႈၽလူးလႄႈ ၺႃးတြႃးဢထုၵႂႃႇ လွင်ႈလူႇလႃႇၵႂၢမ်းပွင် ၵႂၢမ်းႁႅင်းႁွင်ႉသေ ပွၵ်ႈသၵ်းပၢၼ် ဢွင်ႇတေႃႇမူႇပႃး ပႄႉပီႈၽလူး ႁႂ်ႈႁတ်းႁၢၼ်ၼၼ်ႉ။ ယူႇသေတေႃႇ ၶမ်းၸဝ်ႈႁေႃသွၼ် ၶမ်းၸဝ်ႈႁေႃသွၼ်ယူႇ။ လုၵ်ႉဢဝ်ၼႆႉၵႂႃႇၼႃႈ ယႃႇႁႂ်ႈႁဝ်းလႆႈတူၵ်းၸမ် မိူၼ်မိူဝ်ႈဝၼ်းဢွၼ်။ ႁဵတ်းသင်ၵၢၼ်လွင်ႈသင်ၵူႈမဵဝ်း ႁႂ်ႈၸဵဝ်းပေႉၸဵဝ်းဢွင်ႇသေၵမ်း။ ယႃႇပေလုၵ်ႉလႃႈလိုမ်း တိုၼ်ႇသိၼ်ၸႂ်မၼ်း ႁဝ်းၶဝ်ႈပႆတေႃႇပၢင်တြႃးထမ်း။ ၵမ်ႇပႃႇလိၼ်ႇတႄႉ တိုၼ်းပေႉဢွင်ႇမႅင်ႇ သေပႂ်ႉႁေႃသွၼ် သေပႂ်ႉႁေႃသွၼ်ၶႃႈၼေႃႈ။ ႁဵတ်းသၢင်ႈႁဵၼ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆ၊ ႁဵတ်းလဵၼ်ႈပဵၼ်တႄႉ ႁဵတ်းၼႃးလူဝ်ႇမီးႁွင်ႈ၊ လွင်ႈၵႃႉႁႂ်ႈမီးပိူင်၊ ႁဵတ်းပႆလီၶိုၼ်ႈယႃႉ ၵႃႉဢမ်ႇသုၼ်ႇလၢႆလၢႆမၼ်း၊ ႁဵတ်းမိူဝ်ႈၶၢၼ်ႉ ၵိၼ်မိူဝ်ႈသၢၼ်ႈ၊ ႁဵတ်းယႅပ်ႉယႅပ်ႉ လႆႈၵိၼ်ၸႅပ်ႈၸႅပ်ႈ၊ ႁဵတ်းယၢပ်ႇယၢပ်ႇ လႆႈၵိၼ်ၸၢပ်ႈၸၢပ်ႈ၊ ႁဵတ်းသင်ႁဵတ်းၶႅမ်ႉၶႅမ်ႉ ပေႃးလွမ်ႉလႅမ်ႉၸဵဝ်းလႅဝ်၊ ႁဵတ်းၵၢၼ်ဝႃႈဢမ်ႇတၼ်း ၼွၼ်းဝၼ်းဢမ်ႇလိူၵ်ႈၶိင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၵူႈမိူဝ်ႈၵူႈဝၼ်း ထွမ်ႇယိၼ်းလူတူၺ်းၸွမ်းၵၼ်ယူႇတၢင်း ႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ လွင်ႈပီႇၸေႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းယဵၼ်ႇငႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇၸေႇယတု ယၵုၶၼ် သၢမ်လမ်း တၢမ်ယႃႇၸီႇ မဵတ်ႉတႃႇၵရုၼႃႇ ၸဝ်ႈဢေႇၶေႇၵင်ႇ ၽီသင်ပၢႆႈဢၼၼ်ႇ။ မိူဝ်ႈဢၼ်ၸဝ်ႈႁဝ်းသဝ်းယူႇၵျွင်း ဝေႇလုဝုၼ်ႇ ဝဵင်းယႃႇၸၵျူဝ်ႇ တေႇဝတၢတ်ႈ ဢမ်ႇၼႃႇလူဝ်ႇ ဢၼ်ႁႂ်ႈၶမ်းၸဝ်ႈ လွၼ်ႇတၢႆသဵင်ႈဝႆႉဢၼ်ႇ။ ၵူၼ်းတီႈမိူင်းၼၼ်ႉ တင်းသဵင်ႈ ႁႂ်ႈမီးၸဝ်ႈၽုင်းတၶူဝ်း ၶႆႈၼေႃး ပိူၼ်ႈမႃးယူႇသေ ၸွမ်းမၼ်းၵေႃႉလဵဝ်ၵူၺ်း။ ၶုၼ်ႁေႃၶမ်း တေႇဝတၢတ်ႈ လွမ်လၢတ်ႈၸႂ် ၵူတ်ႉတႅင်းထၢၼ်ႇ ဢၼ်ၵျၢမ်ႇလွင်ႈၵဝ်ႈယႃႉ ၵေႃးတမမႂ်းၼႆႉ တေႁူႉတၢင်းၵျႃႉတၢင်းၶႅင်ၸဝ်ႈတူၺ်း။ ဢၼ်ၸႂ်ပိင်ႇၺႃႇဢမ်ႇဢွင်ႇ ႁႂ်ႈယႂ်ႇသိၼ်ၸွင်ႇ တွင်ႈတၢႆတင်းပၢႆႈငၢၼ်းၼၼ်ႉၵႂႃႇ။ ၵမ်းၼၼ်ႉ ဢဝ်တင်းၼမ်ႉလဝ်ႈ 16 ဢုမ်ႇသႅင် တိုၵ်းပၼ်ၼႃႇလႃႇၵီႇရိ ၸၢင်ႈပၢႆးငႃႈလႅင်မဝ်းယင်း ႁႂ်ႈမၼ်းလမ်းတႅင်းၸဝ်ႈ မိူဝ်ႈၽွင်းၸွတ်ႇတွမ်တုင်း ၶဝ်ႈသွမ်ႈဝၢၼ်ႈ။ ငၢၼ်းႁႆႈပႅင်းၸၢင်ႈပၢႆးၵေႃႈ မႃးယုၵ်ႉငူင်းလႅၼ်ယင်း ဢၢင်ႈတႅင်းၸဝ်ႈ မၼ်းဢမ်ႇထိုင်လႆႈလႃးလႃး။ ၵႅၼ်ႇၸဝ်ႈဢဝ်တင်းမဵတ်ႉတႃႇပႃႇရမီႇတေႃႇ သွၼ်လေႃႇႁွတ်ႈ ၸိုဝ်ႈၸၢင်ႈပၢႆးၵေႃႈ ပေႃးၶုပ်ႉၼွမ်း ၵူမ်ႈၵွမ်ႈမုၵ်ႉတူဝ်မႃး။ ယွမ်သေႃႉငူင်းၵၢင်ႇ ႁပ်ႉဢဝ်တြႃးမဵတ်ႉတႃႇၵႂႃႇ လႆႈယူႇသႃႇတတ်း ၸိုၼ်ႈၽုတ်ႉပၢၼ် ၵွင်တေႃႇမူႇပႃး ၸၢင်ႈပၢႆးငၢၼ်းၼႆၶႃႈဢေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈၺႃးသင် မဝ်ၼမ်ႉသိုဝ်ႈလႃႈ လိုမ်းၸၢတ်ႈလိုမ်းပၢၼ်။ တႃႇပေႃးသူင်ႇဢုပ်ႇၸူး ၸၢင်ႈပၢႆပေႃး ပေႃးမုပ်ႉၵွမ်ႈၵူမ်ႈႁူဝ်ဝၢင်း။ တၢင်းလႆႈႁဵတ်းသၢင်ႈမႃး ပႃႇရမီႇ ၶိုၼ်ႈပေႉၽေၶဵၼ် ၶိုၼ်ႈပေႉၽေၶဵၼ်ၶႃႈၼေႃႈ။ မဵတ်ႉတႃႇပႃႇရမီႇ သွၼ်ၸၢင်ႈပၢႆယႂ်ႇ တေႃးသပေႃးယဵၼ်။ ၵိၼ်လဝ်ႈမဝ်းၶႆႇၵဝ်ၵေႃႈ ပေႃးပေႁၢႆဝၢႆး။ ႁဝ်းလူဝ်ႇၽေးဢွင်ႇ သိုင်ႈၼင်ႇသဝ်း ပေႉၽေးယႂ်ႇ ၼႂ်းၶမ်ႈဝၼ်းၼႆႉ။ သၢႆလႄႈယိင်း ၵူႈၶိင်းၵူႈၼၢႆး ႁႂ်ႈဢွင်ႇမႅင် တိုၵ်းပေႉၽေးၶဵၼ် တိုၵ်းပေႉၽေးၶဵၼ်ၶႃႈၼေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9949 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅၼ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ၵဵဝ်ႇလူၺ်ႈ လွင်ႈၸၢတ်ႈသႅင်တႆးႁဝ်းၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅၼ်ႈမႃး ဝၼ်းမိူဝ်ႈၼႆႉ လေႃႇမုၼ်တူၼ်ၸႂ်ပၼ် ၵဵဝ်ႇလူၺ်ႈလွင်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢွင်ႇမႅင်ႇ တင်းပႅတ်ႇပိူင် ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankaoh.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ႁႂ်ႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈၼဵၵ်းၵႂႃႇၼဵၵ်းမႃး ထွမ်ႇၵႂႃႇထွမ်ႇမႃး ထွမ်ႇႁူပ်ႉထူပ်းထိုၵ်ႇၺႃး လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉၵမ် တၢင်းၵျၢင်ႉလီၵမ်လီ ပီႈၸေႇဢယေးယႂ်ႇ ၽွၼ်းလီ ၸိူဝ်ႉၶိူဝ်းတႆးႁဝ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ ဢွၼ်တၢင်းတီႈတေလႆႈဢွင်ႇမႅင်ႇပဵၼ်ၽြႃး တၢင်းၵျၢင်ႉလီၵမ်လီ ၶွင်ၸဝ်ႈႁဝ်းၶႃႈ တႄႇတီႈမၼေႃးၵမ်ႇ မၢၵ်ႇႁူဝ်ၸႂ်ႁဝ်း ၸဝ်ႈႁဝ်းၶႃႈ မီးတၢင်းႁတ်းႁၢၼ်သေလႄႈ ၸဝ်ႈႁဝ်းၸင်ႇလႆႈဢွင်ႇမႅင်ႇ တီႈလႆႈတႅမ်ႈဝႆႉၼႂ်းသိုပ်ႇပိုၼ်းဝႃႈ ၽြႃးပဵၼ်ၸဝ်ႈႁဝ်းၶႃႈ လႆႈဢွင်ႇမႅင်ႇပႅတ်ႇပိူင် လႆႈဢွင်ႇပေႉၶုၼ်သူင် လႆႈဢွင်ႇပေႉ သၸ်ႉၸၵပရပိုၵ်ႈ လႆႈဢွင်ႇပေႉ ၸိၼ်ႇၸမႃႇၼဝိၵႃႇ လႆႈဢွင်ႇပေႉ ၽီလူးလူင် ဢႃႇလဝၵ လႆႈဢွင်ႇပေႉ ဢွင်ႇၵုလိမႃႇလ လႆႈဢွင်ႇပေႉ ၸၢင်ႉလူင် ၼႃႇလႃႇၵီႇရိ ယဝ်ႉလႆႈဢွင်ႇပေႉ ၼၵႃးလူင် ၼၼ်ႇတေႃးပၼၼ်ႇတ ယဝ်ႉဢွင်ႇပေႉ ၶုၼ်သၢင်ပၵႃႉထႅင်ႈ။ ၼႆႉပဵၼ်ဢွင်ႇပႅတ်ႇပိူင် ပုတ်ႉထၵေႃးတမၽြႃး ၸဝ်ႈႁဝ်းထိုင်လႆႈတႅပ်းတတ်းမႃးပဵၼ်ၽြႃးပဵၼ်ၸဝ်ႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ မိူဝ်ႈလိူၼ်ႁူၵ်းမူၼ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵူၼ်းၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ။ ဝၼ်းၶဝ်ႈဝႃႇ ပီသႃႇသၼႃႇ 2567 ဝႃႇ ဝၼ်းမိူဝ်ႈဝႃး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ လႆႈၽိတ်ႈပၢင်းဢဝ်တၢင်းလႅင်းပၢၼ် ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တၢင်းၵဵဝ်ႇၸႃးဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈႁႂ်ႈလႆႈပေႉၼိူဝ် ဢွင်ႇမႅင်ႇၼိူဝ် တၼ်ႇႁႃႇ ၵိလေႇသႃႇ လေႃးၽ တေႃးသ မေႃးႁ သေလႄႈ ႁႂ်ႈဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးပဵၼ်ၸဝ်ႈ ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ မၵ်ႉႁူဝ်ၸႂ်ၽႂ်မၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢၼ် ၶေႃႈဢေႃးဝႃႇတၼၼ်ႉ ႁႂ်ႈလီႁႂ်ႈၵျႃႉ ၼႂ်းၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈ။ မိူဝ်ႈဝႃးပဵၼ်ဝၼ်းၶဝ်ႈဝႃႇၶွင်ၵူၼ်းလမ် မိူဝ်ႈၼႆႉပဵၼ်ဝၼ်းၶဝ်ႈဝႃႇၶွင်ၸဝ်ႈသင်ႇၶႃႇ ၸဝ်ႈသင်ႇၶႃႇ သမၼေႇၵၼ် ပဝႃႇရၼ ဢထိထၢၼ်ႇ ၶဝ်ႈဝႃႇ 3 လိူၼ် 90 ဝၼ်း ယူႇၼႂ်းၵၢၼ်ၼႂ်းၵျွင်း ၸဝ်ႈလႂ်ပႃးလႂ် ၵူမ်ႈၵွမ်ႈၼွမ်းဝႆႈ မီးတၢင်းၶတ်းၸႂ်ဝီႇရိယ တၢင်းၶတ်းၸႂ်တၢၼ်ႇလႂ် ႁႂ်ႈၸဝ်ႈႁဝ်းၶႃႈလႆႈဢွင်ႇမႅင်ႇသေၵမ်းၶႃႈ။ ပူႇသိၼ်ၼၢႆးသိၼ်ႁဝ်းၶႃႈ ၸိူဝ်းၸႃႉလႆႈၵႂႃႇၼွၼ်းၵၢၼ်ၼွၼ်းၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သႃႇထု ဢၼုမေႃးတၼႃႇၸွမ်း သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ တီႈလႆႈၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ပေႃႈထဝ်ႈမႄႈထဝ်ႈ ပူႇႁဝ်းၼၢႆးႁဝ်းၶႃႈ တီႈလႆႈဢၢပ်ႇၼမ်ႉၵတ်းၼမ်ႉမႆႈမႃး ဢွၼ်တၢင်း ၽိုင်ၽွင်းယၢမ်း ဝၢႆးဝၼ်းယဝ်ႉ မိူင်းတေလပ်းသိင်ႇ တေလႆႈလူႉႁၢႆတၢႆၵႂႃႇပႅတ်ႈၵၼ် ၼမ်ႉလိၼ် လွင်ႈလိၼ်လွင်ႈၼမ်ႉလွင်ႈၾႆး တေလပ်းတေမွတ်ႇၵႂႃႇ ၸမ်ၶဝ်ႈမႃးၵူႈမိူဝ်ႈၵူႈဝၼ်း ပေႃႈထဝ်ႈမႄႈထဝ်ႈ ပူႇႁဝ်းၼၢႆးႁဝ်း ၽူႈယႂ်ႇၵူၼ်းလူင် ၶတ်းၸႂ်ၵျၢမ်ႇမႃး သၢင်ႈပႃႇရမီႇဝႆႉၼႆၵေႃႈ ၵႂႃႇၼွၼ်းၵၢၼ်ၼွၼ်းၵျွင်း ၶႅၼ်းတေႃႈႁႂ်ႈမၵ်းမၼ်ႈမၼ်ႈၵိုမ်း ယူႇၼႂ်းတႃႇၼ သီႇလ ၽႃႇဝၼႃႇသေလႄႈ မၵ်းမၼ်ႈမၼ်ႈၵိုမ်း ၵမ်ႉထွၵ်ႈပုတ်ႉထသႃႇသၼႃႇ ထိုင်ၽွင်းယၢမ်းဢွၵ်ႇဝႃႇမႃးၼႆၵေႃႈ ဢဝ်ၽွၼ်းလီၵုသူဝ်ႇ မဵတ်ႉတႃႇမင်ႇၵလႃႇ ပၼ်လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း တီႈတေပိူၼ်ႈတေမႃးယွၼ်းၵၼ်ႇတေႃးၵၼ် ၽွင်းယၢမ်း လိူၼ် 11 ဢွၵ်ႇဝႃႇ ပီႈၼွင်ႉႁဝ်းၶႃႈ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၶဝ်ႈဝႃႇ ၸဝ်ႈသင်ႇၶႃႇၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉဢမ်ႇတၼ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈဝႃး ၸိူဝ်းၸႃႉတႆႈမိူဝ်ႈဝႃး ၶဝ်ႈဝႃႇၵူၼ်းလမ် ၸိူဝ်းၸႃႉတေတႆႈၶဝ်ႈဝႃႇသင်ႇၶႃႇ ၼႂ်းဝၼ်းမိူဝ်ႈၼႆႉ ၼိုင်ႈၶမ်ႈ ပဵၼ်ပုၼ်ႈၽွၼ်းလီၼႃႇ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီၸေးၼမ်လိူင်တွၼ်းၵႂႃႇၼႃႈ။ ပီႈၼွင်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းႁႅင်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢူဝ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉၵေႃႈ မိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီမီးပွႆး မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး ပေႃးပဵၼ်ဝၼ်းၵဝ်ႈၵွင် ပေႃးဢမ်ႇလႆႈလူတူၺ်း ဢမ်ႇလႆႈၼပ်ႉတွၵ်ႇတူၺ်းလိူၼ်လၢဝ် ၵိုင်ႉၵၢင်ႉလႃႈလီႁဵတ်းၵႂႃႇ မီးပွႆးမႃႇသႃႇ ၼႂ်းဝၼ်းၵဝ်ႈၵွင် လႆႈၽင်ၽီၽဝ်ၽီၼႆၵေႃႈ မၼ်းတေႁဵတ်းႁႂ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ယူႇႁိူၼ်းလဵဝ် ဝၢၼ်ႈလဵဝ် ဝၢၼ်ႈလဵဝ်ၵၼ် မၼ်းတေႁဵတ်းႁႂ်ႈ ဢသၢၵ်ႈပွတ်း လူႉႁၢႆတၢႆၸွမ်းၵၼ်ၵႂႃႇတင်းၼမ်။ ဝၼ်းၵဝ်ႈၵွင် ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ပူၼ်ႉမႃႇသႃႇ ဢမ်ႇႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ။ ၽွၼ်းလီၸႃႉၸိူဝ်းၼႆႉ ၵျၢင်ႉၵမ်ၼပ်ႉယမ်ၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ယဝ်ႉဢေႃႈ။ ၵူၺ်းၼႃႇဝႃႈ ပေႃးဝၼ်းၵဝ်ႈၵွင်ဢၼ်ဝႃႈၼၼ်ႉ ၵႂႃႇသိုဝ်ႈတၢင်းဝၼ်းလီ ဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇမိူဝ်ႈၼႆႉ တီႈႁဝ်းလႆႈတေၸႃႉႁဵတ်းႁႅၵ်ႈ တီႈပဵၼ်မင်ႇၵလႃႇ တႃႇႁဝ်းၶႃႈယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ႁူပ်ႉထူပ်းၼႃႈၵၢၼ်တီႈလီ လုၵ်ႈလၢင်းၼၢင်းမေးတီႈလီ ၼႃႈႁိူၼ်းတီႈလီ ၼႃႈၵၢၼ်တီႈလီ ပေႃႈလဵင်ႉတီႈလီ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တီႈလႆႈယွၼ်းသူးတွင်းတိူင်း ႁဵတ်းႁၢင်ႈသၢင်ႈပွင်ၺႃးဝၼ်းၵဝ်ႈၵွင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေထပ်းတေထႅင်ႈ တေမျၢတ်ႈတေထွၵ်ႈ တေမွၵ်ႈတေၵွင် သႂ်ႇပၼ်ႁဝ်းတိၵ်းတိၵ်း ၼၼ်ႉၶႃႈယဝ်ႉၼေႃႈ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း၊ ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း၊ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ၊ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်၊ ဢမ်ႇလီတေဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ်။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃၶႃႈ၊ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၼႂ်းဝၼ်းမိူဝ်ႈၼႆႉၶႃႈ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်းၶိၼ်းၵၼ် ပၼ်တၢင်းသႅတ်ႈၸႃႇတေႃႇၵၼ် ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႇၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းလႄႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈႁူပ်ႉထူပ်းထုၵ်ႇၺႃး ၼင်ႇပၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉတႃႇၶၢႆ လွင်ႈၼႃးလိၼ်ၶႃႈ ၶႅမ်ႉၼႃႇမိူဝ်ႈၼႆႉ။ ယုၵ်ႉ ၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ်လႆႈၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလမ်ၼေႃႈ ပဵၼ်ယူႇၼႂ်းလူၵ်ႈလေႃးၵီႇယႃႉ ဢၼ်လႂ်လီဢၼ်လႂ်ၵျႃႉ တေၸႃႉႁဵတ်းႁႅၵ်ႈ ၶၢႆႉၸွမ်းၼႃႈၵၢၼ်ၸႃႉၸိူဝ်းၼႆႉလႆႈ။ ၵူၺ်းၼႃႇ ၼႂ်းလေႃးၵုတ်ႉတရႃႉၶႃႈ ၸိူဝ်းၸႃႉပဵၼ်ပူႇသိၼ် ၼၢႆးသိၼ် ၼၢႆးၶၢဝ် ၸဝ်ႈယသေႉ ၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈသြႃႇ လႆႈပဝႃႇရၼႃႇ ဢထိတ်ႉထၢၼ်ႇ ၶဝ်ႈဝႃႇၵျွင်းလႂ်ၵေႃႈ တေလႆႈယူႇၵျွင်းၼၼ်ႉ ပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၽုၵ်ႈ တေသပ်းလႅင်းၼႄပၼ်ထႅင်ႈၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ဝၼ်းတၼင်းၼူၺ်ႇ မွင်တီႈမွင်တၢင်း တၢင်းႁူင်းပွႆႇသဵင် ဢမ်ႇလႆႈဢွၵ်ႇ မၼ်းပဵၼ်ၼင်ႇၼႆၶႃႈၼေႃႈ။ ၵူဝ်ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈပွင်ႇၸႅင်ႈလႅင်းၵၼ်တူဝ်ႈထိုင် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၵေႃႈ တေသပ်းလႅင်းၼႄပၼ် တီႈတွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈ လွင်ႈၶဝ်ႈဝႃႇ ၵွပ်ႈႁဵတ်းသင်ထိုင်မီးၶဝ်ႈဝႃႇ ၵဵဝ်ႇၼမ်ႉတွၼ်းၽွၼ်းလီ ၽွၼ်းလီၽွၼ်းႁၢႆႉ ပဵၼ်ၼင်ႇႁိုဝ် ၵၢၼ်တီႈၶဝ်ႈဝႃႇ မၼ်းမီးတၢင်းလီလႄႈတၢင်းႁၢႆႉ ၵူႈမဵဝ်းမဵဝ်း။ ပေႃးၸိူင်ႉၼင်ႇၼၼ်ၵေႃႈ တေသပ်းလႅင်းၼႄပၼ်ၶႃႈ။ မိူဝ်ႈၽုၵ်ႈၵေႃႈ သျႄးပၼ်ၼမ်ၼမ်၊ မိူဝ်ႈၼႆႉၵေႃႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ လွင်ႈၶႂၼ် ၶႂၼ်မႃးယူႇၶႃႈ မိူဝ်ႈၼႆႉ။ ပေႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူႇလိင်ႇၶိင်ႇဢႃႇလူႇ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တီႈပိူၼ်ႈဢဝ်မၢၵ်ႇႁုတ်ႇလွမ်ႉဝႅတ်ႇၼၼ်ႉၼေႃႈ ၸဝ်ႈမႄႈလမ်းပုၼ်း ယူႇတၢင်းတႂ်ႈၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈဢၼ်ၼႆႉၶႃႈ မႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းႁွတ်ႇ တၢင်းလွႆတဝ်ႇ ၵႂႃႇတီႈႁွတ်ႇဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ တၢင်းမႄႈလႃးၼွႆႉ မႄႈၼႃးၸွၼ် မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉၶႃႈ လူႇၵပ်းဢၢပ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇပူႇသိၼ်ၼၢႆးသိၼ်ႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢမ်ႇဝႃႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၵေႃႈယဝ်ႉ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လွင်ႈပႃႇရမီႇဢၼ်ဝႃႈၼၼ်ႉ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်လႂ်ၵဵဝ်ႇၸႃႉၵေႃႉၼၼ်ႉၵေႃႈၸဵဝ်းဢွင်ႇ ၶေႃႈဢေႃးဝႃႇတ သႅင်ၽႆး ဢေႃးဝႃႇတ ပုတ်ႉထ ၵေႃးတမ ၽြႃး တေလႆႈထွင်ႇပိူင်ပၼ် မၼေႃးၵၢမ်ႇပၢၼ်ပဵၼ်ၵူၼ်းႁဝ်း။ ႁဝ်းတေပဵၼ်ၵူၼ်းတီႈမီးမၼေႃးၵၢမ်ႇ မၢၵ်ႇႁူဝ်ၸႂ် တီႈမူတ်းတီႈသႂ် တီႈၸၢတ်ႈတီႈၸၢင်ႇ တၢင်းလႅင်းပၢင်ထွင်ႇပၼ်တူဝ်ႁဝ်းယဝ်ႉ မၼ်းတေလႆႈထွင်ႇပၼ် ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး လွင်ႈၼႃႈၵၢၼ် တၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်း မိူၼ်ၼင်ႇၵၢပ်ႈပၢၼ်ပုတ်ႉထၵေႃးတမၽြႃး 10 ၸၢတ်ႈလိုၼ်းသုတ်းၼႆႉ ပီႈၼွင်ႉႁဝ်းၶႃႈၼေႃႈ တီႈၸဝ်ႈႁဝ်းၶႃႈ လႆႈသၢင်ႈပႃႇရမီႇဝႆႉ မိူၼ်ၼင်ႇပူႇႁဝ်းၼၢႆးႁဝ်းၶႃႈ လႆႈတႅမ်ႈမွၵ်ႇဝၢၵ်ႇဝႆႉဝႃႈ တႃႇၼပႃႇရမီႇ ၼႂ်း 10 ၸၢတ်ႈလိုၼ်းသုတ်း ၶွင်ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ။ တႃႇၼပႃႇရမီႇၼၼ်ႉ ၸဝ်ႈႁဝ်းၶႃႈ လူႇတၢၼ်းပၼ်မႅင်ႇ၊ သီႇလပႃႇရမီႇၼၼ်ႉ ၸဝ်ႈႁဝ်းၶႃႈ တႅင်ႇၵျၢင်ႉၵမ်သိၼ်၊ ၼဵၵ်ႉၶမ်ႇမပႃႇရမီႇၼၼ်ႉ ၸဝ်ႈႁဝ်းၶိၼ်ၸႂ်ဢွၵ်ႇပူၼ်ႉ၊ ပိင်ႇၺႃႇပႃႇရမီႇၼၼ်ႉ ၸဝ်ႈႁဝ်းဝူၼ်ႉပွင်ႇ လူင်ႉၸေႈ ၵူႈသမ်ႇၵူႈလွင်ႈၶႃႈ၊ ဝီႇရိယပႃႇရမီႇ ၸဝ်ႈႁဝ်းၶႃႈ လႄႇမိုင်ႈႁဵတ်းၼူၵ်ႇ မီးတၢင်းၶတ်းၸႂ်လူး တေမီးႁင်မႃး ႁႂ်ႈၵိူင်ႇ ႁႂ်ႈၵိူင်ႇ ႁႂ်ႈမိူၵ်ႈ ႁႂ်ႈလိူင်ႇ ႁႂ်ႈၸႂ်ပိူင်ႈၸႂ်ၵိူင်ႇ မီးၶႃႈ။ ၵွပ်ႈပိူဝ်ႈဝီႇရိယပႃႇရမီႇၼၼ်ႉ လႄႇမိုင်ႈႁဵတ်းၼူၵ်ႇၶႃႈ။ ၶၼ်ႇတီႇပႃႇရမီႇ ဢၼ်ၼႆႉသမ်ႉ တူၵ်းယိူၼ်ႉၵၼ်ႁႅင်း။ သဵတ်ႈၸႃႇပႃႇရမီႇ ပႅင်းၵႂၢမ်းၼင်ႇဝႃႈ ဢထိတ်ႉထႃႇၼပႃႇရမီႇ ၵႃႈဢၼ်မၵ်းမၼ်ႈ၊ မဵတ်ႉတႃႇပႃႇရမီႇ ပၼ်ၸႂ်ႁၵ်ႉၼမ်ၶႃႈ၊ ဢုပဵၵ်ႉၶႃႇပႃႇရမီႇ ယမ်ဝႃႈ တိူင်းမၼ်းလႃႈ တိူင်းမၼ်းလႃႈ တိူင်းမၼ်းလႃႈ။ ၵွပ်ႈပိူဝ်ႈဝႃႈ ၽွမ်ႉတၼ်းၵူႈလွင်ႈ ဢမ်ႇၶွင်ႈဢမ်ႇၶမ် ၵွႆၸမ်မၵ်ႉၽူဝ်ႇ ၵႃႈလူဝ်ႇၼိပ်ႉပၢၼ်ႇ ဢေႇၵၢၼ်ႇမၢၼ်ႇ တႄႉဢမ်ႇႁၢင်ႉယဝ်ႉ။ ၼႆႉပဵၼ်ၶေႃႈမၵ်းမၼ်ႈမၼ်ႈၵိုမ်း 10 ၸၢတ်ႈလိုၼ်းသုတ်း ဢွၼ်တၢင်းၸဝ်ႈႁဝ်းတေလႆႈမႃးၵိူတ်ႇဢွၵ်ႇၼႂ်း ၸိူဝ်ႉၶိူဝ်းတီႈပဵၼ်ၶုၼ်ႁေႃၶမ်းသေလႄႈ လႆႈမႃးၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်ႉတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးလႆႈပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ တီႈႁဝ်းၶႃႈၼပ်ႉယမ်ၵႂႃႇမႃး ၵူၼ်း 10 ၵူၼ်း ပၢၼ် 10 ပၢၼ် ႁူဝ်ပွင်းပီလၢႆပၢၵ်ႇလၢႆႁဵင်ပီမိူင်းၵူၼ်း သႃႇသၼႃႇၵေႃႈမႃးတူၵ်းၶိုင်ႈၵၢင် 2500 ပူၼ်ႉမႃးယဝ်ႉ 67 ဝႃႇ ပီၼႆႉယဝ်ႉ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ ပၼ်ႁႅင်းၸႂ် ၸိူဝ်းၸႃႉၶတ်းၸႂ်ပီၼႆႉ ဝိၼ်ႇဝၢႆႇၵွင်လင်ပႅတ်ႈ တၢင်းမိူၵ်ႈတၢင်းလိူင်ႇ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ဢဵၼ်ဢၢၼ်းတီႈတေမၵ်းမၼ်ႈမၼ်ႈၵိုမ်း ၼႂ်းပိၼ်ႇၸသီႇလႁႃႈပႃး ၵဵဝ်ႇၸႃႉတိုၵ်ႉဝိၼ်ႇဝၢႆႇၶဝ်ႈႁႃ ဢုပေႃးသထသီႇလပႅတ်ႇပႃးၼႆၵေႃႈ ပၼ်ႁႅင်းၸႂ်ၶႃႈ ႁႂ်ႈမီးဝီႇရိယပႃႇရမီႇ ႁႂ်ႈမီးၶၼ်ႇတီႇတၢင်းယိူၼ်ႉၵၼ်ႈ ပႃႇရမီႇတီႈႁဵတ်းႁၢင်ႈသၢင်ႈပွင် တီႈၶတ်းၸႂ်ၵေႃႈ ယႃႇပေလႆႈႁိူင်ႇၵိူင်ႇၼေႃႈ။ တၢင်းမိူၵ်ႈတၢင်းလိူင်ႇ ဢဵၼ်ဢၢၼ်းတီႈတေၵွင်လင်ပႅတ်ႈၵေႃႈ ၸိူဝ်းၸႃႉတေယိူၼ်ႉတေဝႄႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ တၢင်းမိူၵ်ႈတၢင်းလိူင်ႇၵေႃႈ ပၼ်ႁႅင်းၸႂ်ၶႃႈ။ ယၢၼ်လႆႈတေႃႇၸူဝ်ႈတေႃႇပၢၼ် ႁႂ်ႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ပဵၼ်ၸွင်ႈၽိူၵ်ႇထီးငမ်း မူးငမ်းပၼ်တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇႁိူင်း ပိုင်ႈသႂ်ႇၵႂႃႇၼႃႈၵၼ်ဢေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ၼႆႉ ပေႃးႁဝ်းယူႇၼႂ်းသဵၼ်ႈတၢင်းမႄႈတႅင်ၵဵင်းလၢဝ်ၼႆၵေႃႈ ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉၵႂႃႇတိၵ်းတိၵ်း ပူၼ်ႉႁူင်းယႃၵႂႃႇ ပူၼ်ႉၵၢတ်ႇၵႂႃႇ ၶၢမ်ႈၶူဝ်မႄႈၼမ်ႉပိง တီႈၵျေႃႇလႄးၵႂႃႇ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ မွင်ၸဝ်ႈမွင်ပႃး မွင်ထဝ်ႈမွင်ၵေႃႉမွင်ၵူၼ်း တီႈလႆႈၵႂႃႇၼွၼ်းၵၢၼ်ၼွၼ်းၵျွင်း တၼ်းလႆႈတႆႈၵၼ်။ မွင်ၵေႃႉၵေႃႈ မိူဝ်ႈဝႃးၵေႃႈတႆႈ ဝၼ်းၶဝ်ႈဝႃႇၵူၼ်းလမ် မိူဝ်ႈၼႆႉ ဝၼ်းၶဝ်ႈဝႃႇၸဝ်ႈသင်ႇၶႃႇၵေႃႈတႆႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၼင်ႇႁိုဝ်တေၸေႇၸုင်ႇ ၼႂ်းလူၵ်ႈလေႃးၵီႇယ လႄႈ လေႃးၵုတ်ႉတရၵေႃႈ တႆႈတင်းသွင်ဝၼ်း။ ၸႆးပရႃႇၵၢၼ် မိူင်းၽၢင် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်း မႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 8 လွင်ၼႆႉၵေႃႈ တေမီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 မိူဝ်ႈၼႆႉ လိူၼ် 8 လွင် 1 ၶမ်ႈ၊ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 24 လိူၼ် 8 လွင် 4 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 26 လိူၼ် 8 လွင် 6 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 28 လိူၼ် 8 လွင် 8 ၶမ်ႈ၊ ဝၼ်းတၼင်းလႃႇ ဝၼ်းၸၼ် တီႈ 29 လိူၼ် 8 လွင် 9 ၶမ်ႈ၊ ယဝ်ႉၵေႃႈ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 31 တေပဵၼ်လိူၼ် 8 လွင်ႈ 11 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 လွင်ႈ ၸမ်ၸမ်ၼႆႉၶႃႈ ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ တႄႉတႄႉ လႆႈတီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼႃး ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ သႅင်ၸိၼ်းၸႅင်ႇၸေး ပိူၼ်ႈၶၢႆႉမႃးပိုတ်ႇ ၽူႈယူႇတီႈႁိူၼ်းၼေႃႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈ ၵွင်းမႆႉႁႆး လုၵ်ႉတၢင်းလၵ်းတႅင်ႇ ငွၵ်ႈၵႂႃႇၽၢႆႇသၢႆႉ ၵႂႃႇတၢင်းၶိဝ်းၵဵတ်ႉ တႃႈလူတ်ႉလၢဝ်ထွင်ၼၼ်ႉ ၵႂႃႇတိၵ်းတိၵ်းယဝ်ႉ တေယူႇႁၢင်ဝၢၼ်ႈပုၼ်ႉ လင်ၶႃးႁိူၼ်းပိူၼ်ႈ တီႈပဵၼ်သီ ၸွမ်ပိဝ်ထႆးၼၼ်ႉၶႃႈ။ ၵႂႃႇပုၵ်ႉၸေႃႇတီႈႁိူၼ်းမႄႈထဝ်ႈၵီႇ ႁၢင်ဝၢၼ်ႈ ၵွင်းမႆႉႁႆး ၼွင်ႁွမ် ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းဝဵင်းဝဵင်းႁႅင် ပၢင်ပေႃႈၵွင်းလူမ်း သႅၼ်ႁႆမႁႃထၢတ်ႈ မႃးပုၵ်ႉၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ ၶႂ်ႈလႆႈၵမ်တႅမ်ႈ ပေႃႈၸေးလေး ၶိုင်ပွင်ပၼ်ယဝ်ႉၶႃႈၼေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်း ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းမိူင်းၼုတ်ႈ ႁိူၼ်းတႅၵ်ႈ သီလႅင်လႅင် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းၶဝ်ႈဝႃႇ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ၶႃႈ လူင်းၼႃႈၵၢၼ်မႂ်ႇလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ယွၼ်းဢဝ်ၸၢတ်ႈသႅင်တႆး ပျႃးၼႄၵၼ်ထႅင်ႈၼေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၸူမ်းတႄႉတႄႉ။ တႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ၼႂ်းၽွင်းယၢမ်းလိူၼ် 8 လွင်ႈဝၼ်းၶဝ်ႈဝႃႇၼႆႉၵေႃႈ တႄႇၶဝ်ႈဝႃႇမႃး ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇၶၢႆႉ တီႈယူႇတီႈၵိၼ်တီႈသဝ်းလႆႈ မီးဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉ တီႈ 21၊ ပွၵ်ႉတွင်ႁူး ဝၼ်းပုတ်ႉ တီႈ 24၊ တၼင်းၼူၺ်ႇ ဝၼ်းတိတ်ႉ တီႈ 28၊ တၼင်းလႃႇ ဝၼ်းၸၼ် တီႈ 29၊ ပွၵ်ႉတွင်ႁူး ဝၼ်းပုတ်ႉ တီႈ 31 ဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်းၶၢႆႉ တီႈယူႇတီႈၵိၼ်ၼေႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ႁဝ်းၵႂႃႇၶၢႆႉယူႇတီႈလႂ်ၵေႃႈယဝ်ႉ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈသိူဝ်းလူၼ်းမူၼ်ႈပျေႃႇ တေလႆႈၵျေႃႇၼႂ်းပၢၼ်ၵူၼ်း တၢင်းႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်းႁဝ်း ယႃႇပေလႆႈယုပ်ႈယွမ်း ယႃႇပေလႆႈတူၵ်းတႅမ်ႇတူၵ်းယၢမ်ႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ႁဝ်းၵေႃႈတႆႈလၢတ်ႈၸဝ်ႈတီႈၸဝ်ႈတၢင်းပႃး ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈ တၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူဝ်ႇပႅၵ်ႉ တီႈတေႁွမ်သိမ်းငိုၼ်းၶမ်း ပီႈၸေးလႄႈၽူဝ်လႄႈမေး မေးလႄႈၽူဝ် တေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉသီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်သိမ်းငိုၼ်းၶမ်းၼမ်လိူင်လၢႆ လႄႇၵၼ်သုင်သွင်ၸႂ်ႉသီၶၢဝ် သီၶၢဝ်ထဝ်ႈသီလမ်။ ပေႃးလွင်ႈမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ်ႉသီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေးဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းၵဵင်းႁၢႆး ပွင်ႇၸႂ်လီၼေႃႈ။ ၼပ်ႉယမ်ၵူဝ်းၵႆႇမႃး 7 ပီပၢႆဢေႃႈ ပေႃႈၸေးလေး မိူဝ်ႈလဵဝ်ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ၼႂ်းၽွင်းယၢမ်းလိူၼ် 8 လွင်ႈၼေႃႈ မီးဝၼ်းပွၵ်ႉတေႃႇႁူး ဝၼ်းပုတ်ႉ တီႈ 22၊ သွၵ်ႉၵျႃႇ တီႈ 26၊ တၼင်းၼူၺ်ႇ ဝၼ်းတိတ်ႉ တီႈ 28၊ တၼင်းလႃႇ ဝၼ်းၸၼ် တီႈ 29၊ ပွၵ်ႉတေႃႇႁူး ဝၼ်းပုတ်ႉ တီႈ 31။ ဢၼ်ၼႆႉ သိုဝ်ႉလူတ်ႉလႃးၵႃးၶီႇၵၼ်လႆႈလီၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 8 လွင်ႈ ၼႂ်းဝႃႇသိုဝ်ႉလႆႈ ၵူၼ်းဢၢင်ႈၵႃႈတေသိုဝ်ႉလိူၼ် 8 ၸွင်ႇလႆႈ လႆႈၶႃႈ။ သိုဝ်ႉၸွမ်းဝၼ်းလီဝၼ်းမျၢတ်ႈဝၼ်းထုၼ်း တေဢဝ်သီႁင် ၵူၼ်းလုၵ်ႈဝၼ်းႁင် တွင်ႈထၢမ်တၢင်းမၢႆၽူင်းဢဝ် ပီႈၼွင်ႉႁဝ်းၶႃႈ။ ၶႃႈတေသပ်းလႅင်းၼႄပၼ် ဢမ်ႇလႆႈသဵင်ႈငိုၼ်းႁေမၢတ်ႈႁေပျႃး ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ၵႂႃႇပုၵ်ႈၸေႃႇ ဢမ်ႇလႆႈၼင်ႇၵၢင်ၸႂ်ၵျိူၵ်ႈ ဢမ်ႇလႆႈထုၵ်ႇၼင်ႇၵၢင်ၸႂ် တီႈမီးတၢင်းသတ်ႉထႃႇ ၵႂႃႇယွမ်းတၼ်းလႆႈတၼ်းၶိုတ်းပိူၼ်ႈ ဢႃးၵူဝ်းပွင်လႅင်း တီႈမၢႆၽူင်းၶဝ် ပေႃးၸေးလေးပၢၼ်ၶဝ်လႆႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈတီႈလႂ်ၵေႃႈယဝ်ႉၼေႃႈ။ ဢမ်ႇၼၼ်ၵေႃႈ ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႉၸေႃႇၵူဝ်းၵႂၢႆႇဝႃႈ တေပုၵ်ႉၸေႃႇတဵၼ်းႁႃႈၸုမ်ႇ သမ်ႉလႆႈၸုမ်ႇလဵဝ်၊ တေပုၵ်ႉၸေႃႇ 10 ၸုမ်ႇ သမ်ႉလႆႈသွင်ၸုမ်ႇၵူၺ်း ၸႃႉၸိူဝ်းၼႆႉ။ ၶႂ်ႈပုၵ်ႉၸေႃႇတဵၼ်းႁွမ်ၸဝ်ႈၶုၼ်သီႇၵျႃး တေဢဝ်ထူဝ်ႇငေႃႉ တေဢဝ် 10 ထူပ်း 20 ထူပ်းဢေႃႈ သမ်ႉလႆႈၼင်ႇသၼ်ႇတႃႉၵၢင်ၸႂ် ပွင်လႅင်းလႆႈၶႃႈ တီႈမၢႆၽူင်းၶဝ် ပေႃးၸေးလေးပၢၼ်ၵဝ်ႇ တေၼႄၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉတႆးလႆႈၼပ်ႉယမ်ၵူဝ်းၵႂၢႆႇသေလႄႈ ႁႂ်ႈလႆႈႁၼ်တၢင်းႁိူင်းပိူင်းသႂ် ၶိုၼ်ႈယႂ်ႇမၢၵ်ႈမီးၵၼ်ဢေႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ပွင်လႅင်းတီႈမၢႆၽူင်းၶဝ် ပေႃးၸေးလေးလႆႈ ယဝ်ႉၵေႃႈ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈလႃႇၼီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ပေႃးပဵၼ်ၼႂ်းဝဵင်းၵေႃႈ ယူႇတီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃးၼၼ်ႉ ၵမ်းလဵဝ်ၶႃႈ။ သႅင်ႇပိူၼ်ႈတီႈပိူၼ်ႈဢဝ်မၢၼ်ႇၵၢင်ဝႆႉတၢင်းၼႃႈၼၼ်ႉၼႃႇ သႅင်ႇမႄႈပႃႇမႃႇလီႇၼေႃႈ။ ယဝ်ႉၵေႃႈ ပေႃးယူႇတၢင်းႁၢင်ႈၶျတ်းၼႆၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီး ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူႉၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း လူင်းၼႃႈၵၢၼ်မႂ်ႇ လူင်းလႆႈပွၵ်ႈတႃႇႁူး ဝၼ်းပုတ်ႉတီႈ 24 သွၵ်ႉၵျႃႇ ဝၼ်းသုၵ်းတီႈ 26 တၼင်းၼူၺ်ႇ ဝၼ်းတိတ်ႉတီႈ 28 တၼင်းလႃႇ ဝၼ်းၸၼ်တီႈ 29 ပွၵ်ႈတႃႇႁူး ဝၼ်းပုတ်ႉတီႈ 31 ၼႂ်းဝၼ်းသုတ်းသဵင်ႈ လိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပေႃးလိူၼ်ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းၺႃး လိူၼ် 8 လွင်ႈ 4 ၶမ်ႈ လိူၼ် 8 လွင်ႈ 6 ၶမ်ႈ လိူၼ် 8 လွင်ႈ 8 ၶမ်ႈ လိူၼ် 8 လွင်ႈ 9 ၶမ်ႈ လိူၼ် 8 လွင်ႈ 11 ၶမ်ႈ ၼၼ်ႉၼေႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တႃႇတီႈတေလူင်းၼႃႈၵၢၼ်မႂ်ႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈတွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝဵင်းၵဵင်းမႂ်ႇ ပုၵ်ႉၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ပေႃးပဵၼ်ၼႂ်းဝဵင်းတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ ပီႈၼွင်ႉႁဝ်းၶႃႈ။ ပေႃးတေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂၢမ်းဢိပ်းၵႂၢမ်းၵိုၼ်းၵူၼ်း ၼမ်ၵူၼ်းၵိုၼ်းၵႂႃႇ ၽႂ်မႃးၽႂ်လႆႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 22 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ၸွမ်းၵႄႈၵၢင်ၵၢတ်ႇလႄႇၶၢႆ ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် တီႈၼၼ်ႈတီႈၼႆႈ ၵႂႃႇၶၢႆၼႂ်းၶွမ်ႇပိဝ်ႇတႃႇ ၼႂ်းၾူၼ်း ၼႂ်းသူဝ်ႇသျႄႇ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ သတိပႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ ႁၢင်ႈႁႅၼ်းပၼ်ယဝ်ႉ သီႇၶျွင်ႈသီႇၶျႃႇၼေႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလၢင်ႇၶိူဝ်း တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႂၢႆႇ တီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ႁႅၼ်းၶူဝ်းၵုၼ်ႇၵႂႃႇၵႃႉမိူင်းၵႆ ဢမ်ႇလီတေၸႃႉ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင်။ လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး၊ ဢမ်ႇလီႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈပဵၼ်ဝၼ်းႁွင်းပိုၼ်ႉ တႃႇတီႈတႄႇတီႈႁႆႈတီႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈၼေႃႈ။ ၶႂၼ်ၽႂ်ပၢႆးမိူဝ်ႈၽုၵ်ႈ ႁွင်ႉၶႂၼ်ၶႂၼ်မႃးယူႇ။ ယုၵ်ႉၼၼ်ႉတႄႉ ၶီႈတူၵ်းသႂ်ႇၼင်ပၢတ်ႈသီႇ ၸိုဝ်ႈဢုတ်ႉတမယုၵ်ႉ။ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ဢဝ်ၶူဝ်းၵုၼ်ႇတူင်ႉၼိုင် ၵေႃႈတေပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ သၢႆၶူၼ်ႁူဝ် သၢႆၶူၼ်ႁူဝ်လႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ တီႈတေတႆႈလႆႈၵေႃႈ မီးဝၼ်းထီႉ 24 ဝၼ်းထီႉ 26 ဝၼ်းထီႉ 28 ဝၼ်းထီႉ 29 ယဝ်ႉၵေႃႈ ဝၼ်းထီႉ 31 ၼႂ်းပၢႆလိူၼ်ၶွင်လိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဢၼ်ၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵဵဝ်ႇလူၺ်ႈလွင်ႈသိုပ်ႇပိုၼ်းၵၢၼ်ၶဝ်ႈဝႃႈ ၼႂ်းသႃႇသၼႃႇပိူၼ်ႈ မၵ်းမၼ်ႈမၼ်ႈၵိုမ်း သိုပ်ႇသၢၼ်တိုဝ်းၵမ်မႃး တဵမ်မိူဝ်ႈလႂ်မႃး မိူဝ်ႈၽုၵ်ႈမိူဝ်ႈႁိုဝ်း တေသပ်းလႅင်းၼႄပၼ်ၶႃႈ။ ပႂ်ႉထႃႈထွမ်ႇငိၼ်းသေလႄႈ သျႄးပၼ်ၼမ်ၼမ် ၼင်ႇႁိုဝ်ပိင်ႇၺႃႇပၢႆးႁူႉပၢႆးမေႃ တၢင်းၶႅၼ်ႇလူင်ႉလႅၼ်ႇ ပူႇႁဝ်းၼၢႆးႁဝ်း ပုတ်ႉထၵေႃးတမၽြႃးၵေႃႇတင်ႈ ပုၵ်ႇတင်ႈမႃးဝႆႉပၼ်ႁဝ်းၶႃႈ။ တေပဵၼ်ၽွၼ်းလီ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈလဵပ်ႈႁဵၼ်းႁူႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း ၸိူဝ်ႉၶိူဝ်းတႆးႁဝ်းၼႆလႄႈ သျႄးပၼ်ၼမ်ၼမ်သေလႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈၶႂ်ႈႁူပ်ႉထူပ်း ၶႂ်ႈထိုၵ်ႇ ၶႂ်ႈၺႃး ၶႂ်ႈၵဵဝ်ႇၸႃး ႁႂ်ႈၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ႁႂ်ႈငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈမဵတ်ႉတႃႇဢီးလူသေလႄႈ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။